ဢၼ်ၼႆႉၵေႃႈ တေၶိုၼ်းမႃးသွၼ်ပၼ်လၢႆး ဢၼ်ႁဝ်းၶႃႈ သိုပ်ႇဢသၢၵ်ႈဝႅပ်ႉသၢႆႉၶႃႈၼႃႇ တူဝ်ႈတႃႇတၼ်း သိုပ်ႇဢသၢၵ်ႈဝႅပ်ႉသၢႆႉၶႃႈ ထႅင်ႈ 1 ပီ ပေႃးဝႃႈ ဢသၢၵ်ႈဝႅပ်ႉသၢႆႉႁဝ်း မူတ်းဢႃႇယု 1 ပီၼႆႉ ႁဝ်းမႃးသိုပ်ႇဢသၢၵ်ႈမၼ်းလႆႈတီႈၼႆႈၶႃႈၼႃႇ။ တီႈၼႆႈၶႃႈ ၶဝ်တေလၢတ်ႈဝႃႈ RENEW ၶႃႈၼႃႇ။ ပေႃးဝႃႈပဵၼ်တၢင်းထႆးၶဝ်ၼႆၵေႃႈ တေပဵၼ်ဝႃႈ တီႈၼႆႈၶႃႈ ต่ออายุสมาชิก ၼႆၶႃႈၼႃႇ။ ต่ออายุสมาชิก ၼႆၶႃႈ။ ဢဝ်တၢင်းတႆးၵေႃႈလႆႈ ဢဝ်တၢင်းတႆးဝႃႈ ဢဝ်တၢင်းထႆးၵေႃႈလႆႈ 1 ပီ 150 ဝၢတ်ႇ တီႈၼႆႈၶႃႈၼႃႇ။ ဢဝ်တၢင်းဢင်းၵိတ်ႉၵေႃႈလႆႈ ယဝ်ႉၵေႃႈ ၶႃႈတေၶိုၼ်းတဵၵ်းၵႂႃႇပဵၼ်တီႈတၢင်းဢင်းၵိတ်ႉၶႃႈၼႃႇ။ ဢင်းၵိတ်ႉသမ်ႉတေပဵၼ် RENEW ပေႃးဝႃႈႁဝ်းၶႃႈ တေႃႇဢႃႇယုပၼ် ဝႅပ်ႉသၢႆႉ သၢႆၵၢၼ်ႁဝ်းလႄႈသင်ႁႃႉ ဢမ်ႇၸႂ်ႈၵေႃႈ ပေႃးဝႃႈ ဝႅပ်ႉသၢႆႉမၼ်း ၶဝ်ႈလႆႈသေဢိတ်းယဝ်ႉၼႆတႄႉၵေႃႈ ၸူးၶိုၼ်းၵႂႃႇၸူးၼႃႈ ၸရေးမႃႉၶဝ် တီႈသႃၶႃလႆႈၶႃႈၼႃႇ။ ပုမ်မၢႆၶဝ် တီႈသႃၶႃလႆႈ ယဝ်ႉၵေႃႈ ဢဝ်မၢႆဝႅပ်ႉသၢႆႉႁဝ်း မႃးဝၢင်းတီႈၼႆႈၶႃႈ။ ဝၢင်းသႂ်ႇ ပုပ်ႉ ၼႆႉၵေႃႈ ၶႃႈတေတေႃႇပၼ် ဢႃႇယုဝႅပ်ႉသၢႆႉ ၸၢႆးဢရိယၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈ ၸူးၶိုၼ်းမႃး တဵၵ်းတီႈၼႆႈ ၸိုဝ်ႈၸၢႆးဢရိယ ဢွၵ်ႇမႃးယဝ်ႉၶႃႈ။ ၸၢႆးဢရိယ ဢွၵ်ႇမႃးယဝ်ႉ ယဝ်ႉၵေႃႈ ဢူဝ်ႇၶေႇ ဢဝ်ၼႆၵေႃႈ ႁဝ်းၵေႃႈ ၶိုၼ်းမႃးတီႈၼႆႈ မႃးတီႈ ตรวจสอบ ၼႆၶႃႈၼႃႇ။ ပေႃးဝႃႈ 1 ပီၼႆႉ ႁဝ်း တေႃႇဢႃႇယုမၼ်း တေပဵၼ် 150 ၶႃႈ။ ၶိုၼ်းမႃးတဵၵ်းတီႈၼႆႈ တိုပ်း ဢွၵ်ႇသီၶဵဝ်မႃးယဝ်ႉၵေႃႈ ႁဝ်းၵေႃႈ ၶိုၼ်းတဵၵ်း บันทึก တီႈၼႆႈၶႃႈၼႃႇ။ ၶိုၼ်းတဵၵ်းၵႃႈၼႂ်းၵၢင်ၼႆႉထႅင်ႈ ပုပ်ႉ ဢူဝ်ႇၶေႇ တၢဝ်းလူတ်ႇ ယဝ်ႉၵေႃႈ ပွင်ႇၶျႃႇမၼ်း ပရိၼ်ႉမၼ်းၵေႃႈ ဢွၵ်ႇမႃးယဝ်ႉၶႃႈၼႃႇ။ ၸၢႆးဢရိယ တေႃႇဢႃႇယုယဝ်ႉၶႃႈၼႃႇ။ ၶႂ်ႈတူၺ်းပွင်ႇၶျႃႇၵေႃႈ တူၺ်းၵၼ်လႄႈ။ ႁဝ်းၾူၼ်းလုၵ်ႈၼႆႉ လႆႈၵတ်းတဵမ်ဝႆႉ ပႆႇၸၢင်ႈတူၺ်း ၵေႃႈမွၵ်ႈၶႃႈၼႆႉၶႃႈ ငၢႆႈငၢႆႈၵူၺ်းၶႃႈၼႃႇ။ ၵေႃႈၶဝ်ႈမႃးတီႈဢၼ်ၼႆႉၼႆႉ RENEW ၶႃႈၼႃႇ။ လိၵ်ႈထႆးၵေႃႈ ၶဝ်တေတႅမ်ႈဝႆႉဝႃႈ ต่ออายุสมาชิก ၼႆႉ မိူဝ်ႈၵႆႈတီႈၼႂ်းဝႅပ်ႉသၢႆႉႁဝ်း သၢင်ႈဝႆႉငိုၼ်း 300 ၵူၺ်းၵႃႈ တေႃႇဢႃႇယု 150 ႁႂ်ႈၵေႃႈ ၸူးၶိုၼ်းၵိုတ်း 150 ၶႃႈၼႃႇ။ ၼႆႉ တီႈၼႆႈၼႆႉ ၵေႃႈမွၵ်ႈၶႃႈၼႆႉၶႃႈ ငၢႆႈငၢႆႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ၶဝ်ႈမႃးတီႈၼႂ်းဝႅပ်ႉသၢႆႉၶွင်ႁဝ်းၼၼ်ႉၶႃႈၼႃႇ။ ၵေႃႈ မႂ်ႇသုင်ၵူႈၵေႃႉၶႃႈ။ ၶႂ်ႈမေႃဢၼ်လႂ်ၵေႃႈ ထၢမ်မႃးလႆႈထႅင်ႈၶႃႈၼႃႇ။